မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မွၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 27 လိူၼ်ၸုၼ်ႇ ပီ 2024 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း တီႈမိူင်းတႆးပွတ်းႁွင်ႇသေ တေမႃးသိုပ်ႇလဝ်ႈၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း သိုၵ်း TNLA တိုၵ်းသိမ်းဢဝ်လႆႈ ႁူင်းပလိၵ်ႈႁၢၼ်လႄႈ လုမ်းၶႃႈႁၢပ်ႇၵၢၼ်ၶုၼ် ဝဵင်းၵျွၵ်ႉမႄး။ ၸွမ်းၼင်ႇမိူဝ်ႈဝႃး ဝၼ်းထီႉ 26 လိူၼ်ထူၼ်ႈ 6 ပီ 2024 ၶၢဝ်းယၢမ်းဝၢႆးဝၼ်း 2 မူင်း တပ်ႉသိုၵ်းလွႆ TNLA ၶဝ်တိုၵ်းသိမ်းဢဝ်လႆႈ ႁူင်းပလိၵ်ႈႁၢၼ်လႄႈ လုမ်းၶႃႈႁၢပ်ႇၵၢၼ်ၶုၼ် တီႈဝဵင်းၵျွၵ်ႉမႄးယဝ်ႉၼႆယဝ်ႉ။ TNLA ပိုၼ်ၽၢဝ်ႇဝႆႉဝႃႈ မိူဝ်ႈၼႆႉ ယၢမ်းႁူဝ်ၼႂ်မွၵ်ႈ 5 မူင်း 47 မိၼိတ်ႉၼၼ်ႉ လႆႈတႄႇတိုၵ်းတေႃး ဝဵင်းငႅၼ်းၶျၢၼ်းယေးၵုင်း သၶၢၼ်းတပ်ႉၵုင်း တီႈဝဵင်းၵျွၵ်ႉမႄးသေယဝ်ႉ သိမ်းလႆႈတပ်ႉပႃးၵွင်လူင် 352 ၶဝ်လႄႈ သိမ်းဢဝ်လႆႈပႃး ၸၢၵ်ႈၸၢမ်းမိူဝ်ႈတပ်ႉသိုၵ်းမၢၼ်ႈၶဝ်ၼႆယဝ်ႉ။ မိူဝ်ႈၼႆႉ ယၢမ်းၵၢင်ၼႂ် 10 မူင်းပၢႆ လႆႈတႄႇတိုၵ်းတေႃး ႁူင်းပလိၵ်ႈႁၢၼ်ငဝ်ႈဝဵင်း ဢၼ်တပ်ႉသိုၵ်းမၢၼ်ႈ တင်းပလိၵ်ႈႁၢၼ်ၶဝ် ပၵ်းသဝ်းဢဝ်တီႈယူႇဝႆႉၼၼ်ႉ ထိုင်မႃးယၢမ်းဝၢႆးဝၼ်း 1 မူင်းၶိုင်ႈ တိုၵ်းသိမ်းလႆႈယဝ်ႉ တီႉၺွပ်းလႆႈ ၽူႈၵွၼ်းႁူင်းပလိၵ်ႈႁၢၼ်သေ လႆႈႁၼ်ပႃးတူဝ်တၢႆ တပ်ႉသိုၵ်းလွႆ TNLA ၶဝ် မွၵ်ႈသၢမ်သီႇၵေႃႉ။ ၽၢႆႇၼႂ်းသၶၢၼ်းတႄႉ ဢမ်ႇလႆႈငိၼ်းသဵင်သင်ယဝ်ႉၼႆယဝ်ႉ။ ယၢမ်းလဵဝ် TNLA တိုၵ်းတေႃးၽဵဝ်ႈဢဝ်တီႈယူႇဝႆႉ ၸိူဝ်းပဵၼ်တပ်ႉၶႄမွတ်ႇၾႆး ဢၼ်မီးႁိမ်းႁူင်းပလိၵ်ႈႁၢၼ် လုမ်းၽွင်းငမ်းၸႄႈတွၼ်ႈ လုမ်းၸွပ်ႇၸၢမ်းသပ်းသေ လုမ်းလဝၵ ၵူတ်ႇၸႅတ်ႈၵူၼ်းၶဝ်ႈမိူင်းလႄႈ လုမ်းၽၢႆႇလိူမ်ႈလၢႆႇ သိမ်းလႆႈ ဢမ်ႇယွမ်း 10 တီႈၼႆယဝ်ႉ။ မိူဝ်ႈပွတ်းၼႂ်ၼၼ်ႉ တပ်ႉသိုၵ်းလွႆ TNLA ၶဝ် ပၼ်ၶႂၢင်ႉႁႂ်ႈၵူၼ်းမိူင်းၶဝ် ဢွၵ်ႇသိုဝ်ႉယႃႈယႃလႄႈ ၶိူင်ႈဢၼ်လူဝ်ႇၸႂ်ႉၸိူဝ်းၼၼ်ႉ တေႃႇထိုင် 10 မူင်းသေ တွၼ်ႈတႃႇၸုမ်းပရႁိတပိုၼ်ႉတီႈၶဝ်သမ်ႉ ပၼ်ၶႂၢင်ႉ တႃႇၽေးၶိုၵ်ႉၶၵ်ႉ တင်းသူင်ႇတူဝ်ၵူၼ်းပဵၼ်ၶဝ် ႁႂ်ႈၵႂႃႇမႃးလႆႈၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈဝႃႈ တီႈဝဵင်းၼွင်ၶဵဝ်ၵေႃႈ တပ်ႉၶွင်ႇသီႇသိုၵ်းမၢၼ်ႈ တပ်ႉၵွင် 115 လႄႈ တပ်ႉသိုၵ်းလွႆ TNLA ၶဝ် လႆႈပဵၼ်ပၢင်တိုၵ်းၵၼ် တေႃႇထိုင် 10 မူင်း 40 မိၼိတ်ႉသေ တေႃႇထိုင်ဝၢႆးဝၼ်း 2 မူင်းယဝ်ႉၵေႃႈ တပ်ႉၵွင်သၢမ်တီႈ ၼႂ်းဝဵင်းၼွင်ၶဵဝ်ၼႆႉ ပႆႇပႃးတူၵ်းသုမ်းသေတီႈၼႆယဝ်ႉ။ TNLA ၶဝ်ပိုၼ်ၽၢဝ်ႇဝႆႉဝႃႈ တီႈမိူင်းၵုတ်ႈၵေႃႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တင်းတပ်ႉသိုၵ်းမၢၼ်ႈ တီႈပျူႇႁႃႇၵုင်းၼၼ်ႉသေ ၵူၼ်းမိူင်းၶဝ်လႆႈငိူင်ႉဝႄႈပၢႆႈဝႆႉ တီႈဢၼ်လွတ်ႈၽေးၼႆယဝ်ႉ။ ပၢင်တိုၵ်းတႄႇမိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2024 ၼႆႉမႃး တီႈမိူင်းတႆးပွတ်းႁွင်ႇလႄႈ ၼႃႈလိၼ်ၸိူဝ်းမီးႁိမ်းဝဵင်းလိူဝ်ႇၸိူဝ်းၼႆႉ ၽၢႆႇတၢင်းၸုမ်းလုၵ်ႉၽိုၼ်ႉၶဝ် တိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်းမၢၼ်ႈၶဝ် ဢမ်ႇယွမ်း 15 တီႈၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း သိုၵ်း TNLA လေႃႇတိုၵ်းတပ်ႉသိုၵ်းမၢၼ်ႈ တီႈမိူင်းၵုတ်ႈႁၢဝ်ႈႁႅင်း။ သိုၵ်း TNLA တင်း PDF ႁူမ်ႈၵၼ်လေႃႇတိုၵ်းတပ်ႉသိုၵ်းမၢၼ်ႈ တီႈဝဵင်းမိူင်းၵုတ်ႈႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈၸႂ်ႉမၢၵ်ႇလူင်သႅၼ်း 120 mm ယိုဝ်းၸွႆႈၶိူဝ်းၶိူဝ်းယႂ်ႇယႂ်ႇဝႃႈၼႆ။ ဝၼ်းထီႉ 25 လိူၼ်ထူၼ်ႈ 6 ပီ 2024 တႄႇဢဝ်ယၢမ်းၵၢင်ၼႂ် တေႃႇထိုင်ႁူဝ်ၶမ်ႈ တပ်ႉသိုၵ်းတဢၢင်း TNLA ႁူမ်ႈတင်းၸုမ်းၵႅတ်ႇၶႄၵူၼ်းမိူင်း PDF သေ လေႃႇတိုၵ်းတပ်ႉသိုၵ်းမၢၼ်ႈ ယိုတ်းမိူင်းတၢင်းၽၢႆႇတူၵ်းဝဵင်းမိူင်းၵုတ်ႈ ဢၼ်မီးၼႂ်းၵႄႈမိူင်းလူင် မိူင်းမိတ်ႈ ၽၢႆႇသိုၵ်းမၢၼ်ႈမီးလွင်ႈမၢတ်ႇၸဵပ်းလူႉတၢႆၼမ်။ ၵူၼ်းမိူင်းၵုတ်ႈ ဢၼ်ၸမ်ၸႂ်တင်းၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းလွႆတင်း PDF သမ်ႉဝႅတ်ႉလွမ်ႉပွတ်းဝၼ်းတူၵ်းဝဵင်းမိူင်းၵုတ်ႈဝႆႉ။ မၢင်ဢွင်ႈတီႈၵေႃႈ ၶဝ်ယိုတ်းလႆႈတပ်ႉပၢင်သဝ်းသိုၵ်းမၢၼ်ႈယဝ်ႉ။ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈတူၵ်းသုမ်းလူႉတၢႆ ဢမ်ႇယွမ်း 50 ၵေႃႉယဝ်ႉၼႆဢေႃႈ။ သိုၵ်းမၢၼ်ႈဢၼ်ပၵ်းဝႆႉတၢင်းၽၢႆႇဢွၵ်ႇဝဵင်းမိူင်းၵုတ်ႈၼၼ်ႉၵေႃႈ ယိုဝ်းမၢၵ်ႇလူင်သႅၼ်း 120 mm ၸူးတၢင်းၽၢႆႇတူၵ်းဝဵင်းၼႆႉ တင်းၼမ်ၶႃႈယဝ်ႉ။ ၵူၼ်းမိူင်းတႄႉ ဢမ်ႇၸၢင်ႈပၢႆႈတၢင်းလႂ် လိူဝ်သေမူၵ်းသွၼ်ႈဝႆႉၼႂ်းႁိူၼ်းယေးၽႂ်မၼ်းၵူၺ်းၶႃႈ ဝႃႈၼႆ။ လိူဝ်သေၼၼ်ႉ သိုၵ်းတဢၢင်း TNLA တင်း PDF ပိၵ်ႉဢိုတ်းသဵၼ်ႈတၢင်းပႅတ်ႈ ဢဝ်တူၼ်ႈမႆႉ မၢၵ်ႇႁိၼ်ၸိူဝ်းၼႆႉ ႁႄႉတဵင်တၢင်းဝႆႉ မိူၼ်ၼင်ႇ မိူင်းၵုတ်ႈ မိူင်းမိတ်ႈ မိူင်းမိတ်ႈ ဝဵင်းလိူဝ်ႇ မိူင်းမိတ်ႈ သပဵၵ်ႉၸဵင်း လႄႈ မိူင်းၵုတ်ႈ ဝဵင်းလိူဝ်ႇ ၸိူဝ်းၼႆႉ။ ဢၼ်ၶဝ်ပိၵ်ႉဢိုတ်းသဵၼ်ႈတၢင်းၼႆႉ ၶဝ်ၵူဝ်သိုၵ်းမၢၼ်ႈထႅမ်ႁႅင်းသိုၵ်းၸူးၶဝ်ႁိုဝ် ဢမ်ႇႁူႉ။ ဢၼ်ႁဝ်းၶႃႈငိၼ်းမႃးတႄႉ သိုၵ်းလွႆၶဝ်မီးယိူင်းဢၢၼ်းတေသိမ်းဢဝ်မိူင်းၵုတ်ႈ မိူင်းမိတ်ႈ ၵျွၵ်ႉမႄး ၽွမ်ႉၽွမ်ႉၵၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 25 ၼႆႉ သိုၵ်းလွႆၶဝ်ပိုတ်ႇၼႃႈသိုၵ်း တီႈဝဵင်းၵျွၵ်ႉမႄး မိူင်းၵုတ်ႈ ၸိူဝ်းၼႆႉမႃးႁၢဝ်ႈႁႅင်း။ တီႈမိူင်းမိတ်ႈၵေႃႈ ၶဝ်ထႅမ်ႁႅင်းသိုၵ်း ဢိူမ်ႈၸမ်သိုၵ်းမၢၼ်ႈဝႆႉထႅင်ႈ တင်းၼမ်ယဝ်ႉ။ ၵူၼ်းပိုၼ်ႉတီႈဝဵင်းမိူင်းၵုတ်ႈ သိုပ်ႇလၢတ်ႈၼႄၼင်ႇၼႆ။ ဝၼ်းထီႉ 26 လိူၼ်ထူၼ်ႈ 6 ပီ 2024 ၶၢဝ်းယၢမ်းၵၢင်ၼႂ် 9 မူင်းပၢႆ သိုၵ်းမၢၼ်ႈၸႂ်ႉၶိူင်ႈမိၼ်မႃးပွႆႇမၢၵ်ႇ ၽၢႆႇတူၵ်းဝဵင်းမိူင်းၵုတ်ႈထႅင်ႈသၢမ်လုၵ်ႈ။ လွင်ႈလူႉတၢႆမၢတ်ႇၸဵပ်းတႄႉ ပႆႇႁူႉဝႃႈၼႆ။ မိူဝ်ႈဝၼ်းထီႉ 25 ၼႆႉ သိုၵ်းတဢၢင်း TNLA ႁူမ်ႈတင်း PDF သေ ပိုတ်ႇၼႃႈသိုၵ်းၸူးတပ်ႉသိုၵ်းမၢၼ်ႈ ယိုတ်းမိူင်းၼႂ်းၸိုင်ႈတႆးပွတ်းႁွင်ႇမႃးႁၢဝ်ႈႁႅင်း။ မိူၼ်ၼင်ႇၼႂ်းၸႄႈဝဵင်းၵျွၵ်ႉမႄး သီႇပေႃႉ ၼွင်ၶဵဝ် လႄႈ မိူင်းၵုတ်ႈ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉ သမ်ႉႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းၼွၵ်ႈမိူင်း ဢၼ်မီးႁူဝ်ၶေႃႈၶၢဝ်ႇၸိုဝ်ႈဝႃႈ သဵင်ႈႁူၵ်းၶွင်ၶႄႇ ၶိုၼ်ႈၵဵပ်းမၢၵ်ႇႁိၼ်ၼိူဝ်လိူၼ် ပွၵ်ႈထိုင်ၶိုၼ်း။ လွင်ႈဢွင်ႇမၢၼ်ၶႄႇ ပဵၼ်မႃးထႅင်ႈၶၵ်ႉတွၼ်ႈၼိုင်ႈယဝ်ႉ မိူဝ်ႈသူင်ႇ သပဵတ်ႉၶရႅပ်ႉ ၶျဵင်း 6 ၶိုၼ်ႈၵႂႃႇဢဝ်မၢၵ်ႇႁိၼ် ဢၼ်မီးယူႇတီႈၼိူဝ်လုၵ်ႈလိူၼ်ၼၼ်ႉ ပွၵ်ႈမႃးၶိုၼ်းလႄႈ လွတ်ႈၽေးလီ။ ၽၢႆႇတၢင်း CNSA ပိုတ်ႇၼႄဝႃႈ သပဵတ်ႉၶရႅပ်ႉ ၶျဵင်း 6 ဢၼ်သူင်ႇၶိုၼ်ႈၵႂႃႇၼိူဝ်လိူၼ် တႃႇၵဵပ်းဢဝ်မၢၵ်ႇႁိၼ်ၼိူဝ်လိူၼ် လူင်းမႃးပဵၼ်တူဝ်ယၢင်ႇၼၼ်ႉ လႆႈႁွတ်ႈထိုင်ၼိူဝ်လုမ်ႈၾႃႉၶိုၼ်းလီငၢမ်းယဝ်ႉ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 6 ပီ 2024 ၼၼ်ႉသေ ပဵၼ်လွင်ႈဢွင်ႇမၢၼ်လႄႈ တဵမ်ထူၼ်ႈလီယဝ်ႉ ဝႃႈၼႆ။ မၢၵ်ႇႁိၼ်လႄႈလိၼ် ဢၼ်လႆႈမႃးတီႈလုၵ်ႈလိူၼ်ၼၼ်ႉ လႆႈမႃးမွၵ်ႈ 2 ၵီႇလူဝ်ႇၵရမ်ႇ။ ၽၢႆႇတၢင်းၸဝ်ႈပၢႆးသၢႆႈၶႄႇၵေႃႈ ယုမ်ႇဝႃႈ တေၸွႆႈႁႂ်ႈၵူၼ်းႁဝ်းပွင်ႇၸႂ် တီႈမႃးၶွင်လုၵ်ႈလိူၼ်ၼၼ်ႉလႆႈဝႃႈ မၼ်းပဵၼ်မႃးၸိူင်ႉႁိုဝ် မီးလွင်ႈလႅၵ်ႈလၢႆႈသင်ၽွင်ႈ ၼႂ်းၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼႆႉ ဝႃႈၼႆ။ ၽၢႆႇတၢင်းၸွမ်ၸိုင်ႈ သီႇၸိၼ်ႇၽိင်ႇၵေႃႈ ဢွၵ်ႇမႃးတုၵ်းယုၵ်ႉယွင်ႈ ၼႃႈၵၢၼ်ပွၵ်ႈၼႆႉ ဢၼ်ဢွင်ႇမၢၼ်ပဵၼ်တီႈၵိုၵ်းပိုၼ်းၵႂႃႇယဝ်ႉလႄႈ ပဵၼ်လွင်ႈဢွင်ႇပေႉ ဢၼ်ႁဵတ်းႁႂ်ႈၶႄႇ လႆႈႁဵတ်းၸွမ်းၼင်ႇလွင်ႈၼွၼ်းၾၼ်ၼၼ်ႉမႃးလႆႈတႄႉတႄႉဝႃႈဝႃႈ ဝႃႈၼႆ။ သပဵတ်ႉၶရႅပ်ႉ ၶျဵင်း 6 ၼႆႉ လႆႈပွႆႇၶိုၼ်ႈၵႂႃႇ မိူဝ်ႈဝၼ်းထီႉ 3 လိူၼ်မေႇ ပီ 2024 ၼၼ်ႉသေ လႆႈတႄႇဢွၵ်ႇၶၢဝ်းတၢင်းပွၵ်ႈမႃးၶိုၼ်း ၼိူဝ်လုမ်ႈၾႃႉ မိူဝ်ႈၼႂ်းဝၼ်းထီႉ 4 လိူၼ်ၸုၼ်ႇ ပီ 2024 ၼႆႉ တေႃႇပေႃးမႃးလူင်းထိုင်ၼိူဝ်လုမ်ႈၾႃႉလႆႈ ၼႂ်းဝၼ်းထီႉ 25 လိူၼ်ၸုၼ်ႇ ပီ 2024 ၼၼ်ႉယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်း ဢမေႇရိၵၢၼ်ႇတေသူင်ႇသိုၵ်းၵိၼ်ၸၢင်ႈၶဝ်ႈၵႂႃႇၼႂ်းမိူင်းယူႇၶရဵၼ်း။ လူင်ပွင်ၸိုင်ႈဢမေႇရိၵၢၼ်ႇ လႆႈဝူၼ်ႉသွၼ်ႇတႃႇပၼ်ၶႂၢင်ႉႁႂ်ႈသိုၵ်းၵိၼ်ၸၢင်ႈဢမေႇရိၵၢၼ်ႇၶဝ်ႈၵႂႃႇ မႄးၶိူင်ႈယိပ်းၵွင်ႈၵၢင်ႇတီႈၼႂ်းမိူင်းယူႇၶရဵၼ်းၼႆယူႇယဝ်ႉ။ သိုဝ်ႇၶၢဝ်ႇၼွၵ်ႈမိူင်းလၢႆးငၢၼ်း မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 6 ပီ 2024 ၼၼ်ႉဝႃႈ ယၢမ်းၽွင်းတေႃႈလဵဝ် ၽၢႆႇတၢင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းဢမေႇရိၵၢၼ်ႇၶဝ် ယင်းတိုၵ်ႉထတ်းတွင်ႇတူၺ်း လွင်ႈတေႃႉသူင်ႇသိုၵ်းၵိၼ်ၸၢင်ႈဢမေႇရိၵၢၼ်ႇ ၶဝ်ႈၵႂႃႇၼႂ်းမိူင်းယူႇၶရဵၼ်းၼႆသေတႃႉ ၵူၺ်းဢမ်ႇလႆႈၶႂၢင်ႉတီႈၸွမ်ၸိုင်ႈဢမေႇရိၵၢၼ်ႇ ၸူဝ်းပၢႆႇတႅၼ်ႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ သင်ၸိူဝ်ႉမီးလွင်ႈႁၼ်လီတူၵ်းလူင်းလႆႈၸႂ်ၵၼ်ယဝ်ႉၼႆၸိုင် တေႁဵတ်းသၢင်ႈၵႂႃႇၼႂ်းႁၢင်ပီ 2024 ၼၼ်ႉ တွၼ်ႈတႃႇႁႂ်ႈႁွင်ႈၵၢၼ်လူင်ၽၢႆႇၵႅတ်ႇၶႄဢမေႇရိၵၢၼ်ႇ လူင်းလၢႆးမိုဝ်းၸွမ်း ၶွမ်ႇပၼီႇၵိၼ်ၸၢင်ႈဢမေႇရိၵၢၼ်ႇ ဢၼ်တေၶဝ်ႈတူင်ႉၼိုင်ၼႂ်းမိူင်းယူႇၶရဵၼ်းၼၼ်ႉ ဝႃႈၼႆ။ ၸွမ်ၸိုင်ႈဢမေႇရိၵၢၼ်ႇ ၸူဝ်းပၢႆႇတႅၼ်ႇၼႆႉ ပႅၵ်ႉသမ်ႉတေပၢၵ်ႈပႅတ်ႈလွင်ႈသူင်ႇသိုၵ်းဢမေႇရိၵၢၼ်ႇၶဝ်ႈၵႂႃႇယူႇၼႂ်းမိူင်းယူႇၶရဵၼ်းမႃးတႃႇသေႇၼႆသေတႃႉ ၵူၺ်းသမ်ႉၶိုၼ်းပၼ်ၶႂၢင်ႉလွင်ႈၸွႆႈထႅမ်ယူႇၶရဵၼ်း ဢမ်ႇဝႃႈတေသူင်ႇၵႃးၵၢပ်ႇလဵၵ်းလႄႈ မၢၵ်ႇမီႇသၢႆး သႅၼ်းယိုဝ်းၵႆပၼ်တီႈယူႇၶရဵၼ်း ဝႃႈၼႆ။ ၸိူင်ႉႁိုဝ်ၵေႃႈလီ လွင်ႈဢမေႇရိၵၢၼ်ႇတေသူင်ႇသိုၵ်းၵိၼ်ၸၢင်ႈၶဝ်ႈၵႂႃႇတူင်ႉၼိုင်ၼႂ်းမိူင်းယူႇၶရဵၼ်းၼၼ်ႉ တေၸၢင်ႈပဵၼ်ယၢင်ႈဢၼ်ႁဵတ်းႁႂ်ႈဢမေႇရိၵၢၼ်ႇမီးလွင်ႈၶဵင်ႈၶႅင်ၸွမ်းရတ်ႉသျႃးၼမ်ၶိုၼ်ႈမႃးၵမ်းသိုဝ်ႈၼႆယဝ်ႉ။ လိုၼ်းသုတ်း ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉၵေႃႈ သင်ဝႃႈပီႈၼွင်ႉႁဝ်းၶဝ်ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။